ႁိူၺ်း သဵင်ဢီႈသင်လႃႇၼႆႉ။ ပၢၵ်ႇပႅတ်ႈၽူႈယိင်းၵေႃႉၼႆႉသေ ၼႅတ်ႈလႅၼ်ႈဢွၵ်ႇၵႂႃႇႁႃၼၢင်းသိူဝ်းမၼ်းၼၼ်ႉၵမ်းလဵဝ်ယူႇယဝ်ႉ။ ယဝ်ႉၵေႃႈ ၸင်ႇလႆႈၼႅတ်ႈမႃးႁွပ်ႇဢဝ်ၼၢင်းသိူဝ်းမၼ်းသေ ပၢႆႈဢွၵ်ႇၵႂႃႇတီႈၼႆႈၵမ်းလဵဝ်။ မိူဝ်ႈယၢမ်းၼင်ႇၼၼ် မေႃယႃမႃးၸႅတ်ႈတူၺ်းပၢႆးယူႇလီၼၢင်းသိူဝ်းမၼ်းယဝ်ႉ ၸင်ႇလၢတ်ႈၶိုၼ်ႈမႃးဝႃႈ ၶုၼ်ယိင်းဢွၼ်ႇပႃးတွင်ႉလုၵ်ႈဢွၼ်ႇသၢမ်ၵေႃႉ တီႈၼႂ်းဢူၵ်းၼႂ်းၸႂ်ၼႆႉ လႆႈဝႃႈပဵၼ်ဢၼ်ၵပ်ႉၵိၼ်းလိူဝ်သေၵူၼ်းထမ်ႇမတႃႇၶဝ်။ ယွၼ်ႉပိူဝ်ႈၸိူင်ႉၼၼ် ဢမ်ႇထုၵ်ႇလီႁဵတ်းႁႂ်ႈၶဝ်လႆႈၸႂ်လမ်။ သေမေႃယႃသင်ႇလၢတ်ႈၶဝ်ယဝ်ႉၵေႃႈ ၸင်ႇလႆႈပၢႆႈဢွၵ်ႇၵႂႃႇ။ ယၢမ်းၼင်ႇၼၼ် မႄႈထဝ်ႈၶဝ်ၵေႃႈ ၸင်ႇလႆႈဢိၵ်ႇလၢတ်ႈပၼ်မၼ်းၸၢႆးထႅင်ႈ ၵဝ်ပေႃးလၢတ်ႈမိူဝ်ႈလႂ်ပွၵ်ႈလႂ်ၵမ်းယဝ်ႉ ဢမ်ႇၸႂ်ႈႁိုဝ်။ ၶဝ်တေသမ်ႉမႃးႁိူၼ်းႁဝ်းၼႆႉ ၶဝ်ဢမ်ႇဢူၼ်ႈဢွၼ်ႇပေႃးပဵၼ်တၢၼ်ႇၼႆႉ ႁဵတ်းႁႂ်ႈၶဝ်လႆႈတိူဝ်ႉၸႂ် ဢမ်ႇၸႂ်ႈႁိုဝ်။ တေႁဵတ်းၸိူင်ႉႁိုဝ်ပဵၼ်ၽူဝ်လီလႆႈလႃႇၼႆႉ ဝႃႈၼႆ။ ယၢမ်းၼၼ်ႉ မႄႈထဝ်ႈၶဝ်ၵေႃႈ ၸင်ႇလၢတ်ႈဝႃႈ ပေႃးသူတိူဝ်ႉထိုင်ၶဝ်ဢမ်ႇလႆႈၼႆၵေႃႈ ပွႆႇၶဝ်ၵႂႃႇသေလႄႈ ယႃႇပေႁဵတ်းႁႂ်ႈၶဝ်လႆႈမႃးတိူဝ်ႉၸႂ် ယွၼ်ႉပိူဝ်ႈသူၸိူင်ႉၼႆတိၵ်းတိၵ်း။ မႄႈပႃႈၼႆႉၵေႃႈ ၸင်ႇလၢတ်ႈတီႈမႄႈထဝ်ႈၼၼ်ႉဝႃႈ ယႃႇပေၸႂ်လမ်ယဝ်ႉ ၶဝ်လူဝ်ႇလူႉႁိုဝ်လူႉၸႂ် ႁဝ်းဢွၵ်ႇၵႂႃႇတၢင်းၼွၵ်ႈၼၼ်ႉသေၶႃႈလႃႈမႄႈဢိူၺ်။ ယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈၼင်ႈလူင်းမႃးႁိမ်းၼၢင်းသိူဝ်းမၼ်းသေ လၢတ်ႈၶိုၼ်ႈမႃးဝႃႈ ၶႂၢင်းပၼ်ႁဝ်းဢိတ်းၼိုင်ႈလႄႈၼႃႈ။ ယွၼ်ႉပိူဝ်ႈႁဝ်းတူၺ်းထိုင်သူဢမ်ႇလီလႄႈ ႁဵတ်းႁႂ်ႈသူလႆႈတိူဝ်ႉၸႂ်ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈၸိူင်ႉၼႆ။ ယွၼ်ႉပိူဝ်ႈၼၢင်းသိူဝ်းမၼ်းလႆႈငိၼ်းၶဝ်ဢုပ်ႇၵၼ်ဝႆႉၵႆလႄႈ မၼ်းပဵၼ်ဢၼ်တိူဝ်ႉၸႂ်သေ လၢတ်ႈဝႃႈ ပၼ်ႁႂ်ႈလုၵ်ႈဢွၼ်ႇၼႆႉၵိူတ်ႇၶိုၼ်ႈမႃးသေ ႁဝ်းတေဢွၵ်ႇၵႂႃႇတီႈႁိူၼ်းလင်ၼႆႉၼႆယဝ်ႉ။ ႁဝ်းႁူႉယူႇၼႃႈ ႁဝ်းႁဵတ်းၽိတ်းတီႈသူလႆႈၸိူင်ႉလႂ်လွင်ႈၼႆၼၼ်ႉ ၵေႃႈႁဝ်းတေမူၼ်ႉမႄးတူဝ်ၸဝ်ႈၵဝ်ႇႁဝ်းၵူၺ်း။ ႁဝ်းတေတူၺ်းထိုင်သူလႄႈတင်းလုၵ်ႈႁႂ်ႈလီၵူၺ်းၼႃႈ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၸင်ႇလၢတ်ႈၶိုၼ်ႈမႃးဝႃႈ လုၵ်ႈဢွၼ်ႇတႄႉ ႁဝ်းတေပၼ်သူလႆႈယူႇ ၵူၺ်းၵႃႈ ၸၢတ်ႈပၢၼ်ႁဝ်း ဢမ်ႇထုၵ်ႇလီမႃးၵပ်းၵၢႆႇၵၼ်တင်းသူ ႁဵတ်းႁႂ်ႈသူလႆႈသုၵ်ႉယုင်ႈပွၵ်ႈၼိုင်ႈယဝ်ႉပွၵ်ႈၼိုင်ႈၼႆယဝ်ႉ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ပဵၼ်ၵူၼ်းဢၼ်မီးၸိုဝ်ႈသဵင်လႄႈ ၵူၼ်းႁၢင်ႈလဝ်း တေၵိုင်ႇတၢၼ်ႇၵၼ်တင်းသူၼၼ်ႉၵေႃႈ မီးသမ်ႉပေႃးႁွပ်ႈထုၵ်ႇသူၵႂႃႇသဵင်ႈ။ ယၢမ်းၼင်ႇၼၼ် ၸၢႆးသိူဝ်းမၼ်းၸင်ႇထၢမ်ဝႃႈ သင်သူသမ်ႉတေဢွၵ်ႇၵႂႃႇလႃႇဢေႈ ၵေႃႈပေႃးတေတႄႇပွႆးပွင်ၶႅၵ်ႇၵၼ်ယူႇယဝ်ႉ တႄႇပွႆးပွင်ၶႅၵ်ႇၸွမ်းၵၼ်ပဵၼ်တၢင်းၵၢၼ်ယဝ်ႉ ၽႂ်တေဢမ်ႇမႃးထၢင်ႇလဵၵ်ႉသူထႅင်ႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၸၢႆးၵေႃႈ ၸင်ႇလႆႈဝူၼ်ႉထိုင်ၶေႃႈၵႂၢမ်းလၢတ်ႈမႄႈထဝ်ႈၶဝ် ပေႃးဝႃႈတူၺ်းထိုင်ၶဝ်ဢမ်ႇလႆႈၵေႃႈ ပၼ်ႁႂ်ႈၶဝ်ဢွၵ်ႇၵႂႃႇသေလႄႈ ၼႆၼၼ်ႉၵူၺ်းၼင်ႇၵဝ်ႇ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇဝူၼ်ႉဝႃႈ ၼၢင်းသိူဝ်းမၼ်းလႅပ်ႈတေဢမ်ႇၶိုင်ယူႇၸွမ်းမၼ်းၸၢႆးသေ လၢတ်ႈတီႈၼၢင်းသိူဝ်းမၼ်းဝႃႈ မိူဝ်ႈလဵဝ်ၼႆႉ ဢမ်ႇလူဝ်ႇလၢတ်ႈဢီႈသင်ယဝ်ႉ လိုဝ်ႈႁိုဝ်လိုဝ်ႈၸႂ်သူသေၵွၼ်ႇလႄႈ ပၼ်ႁႂ်ႈသူၵႅၼ်ႇၶႅင်မႃးသေ ႁဝ်းၸင်ႇၵွႆႈဝႃႈၵၼ်ထႅင်ႈၵမ်းၼိုင်ႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈပၢႆႈဢွၵ်ႇၵႂႃႇ။ ယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈႁွင်ႉလုၵ်ႈၼွင်ႉမၼ်းမႃးဢုပ်ႇမၼ်းၸၢႆး ႁၢင်ႈႁႅၼ်းပၼ်တီႈယူႇၼၢင်းသိူဝ်းမၼ်းတီႈၼိုင်ႈၼႆယဝ်ႉ။ ႁဝ်းဢမ်ႇၶႂ်ႈႁႂ်ႈၶဝ်လႆႈမီးလွင်ႈသုၵ်ႉယုင်ႈလႄႈ တၢင်းယၢပ်ႇၸႂ် ႁႂ်ႈၶဝ်မီးတၢင်းသိူဝ်းၸွမ်းၼင်ႇဢၼ်ႁဝ်းႁဵတ်းပဵၼ်လႆႈၼၼ်ႉ။ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉမၼ်းၸၢႆး ၸင်ႇလၢတ်ႈဝႃႈ ပေႃႈလဵင်ႉႁဝ်းတေပွႆႇၵူၼ်းၵေႃႉ ပေႃႈလဵင်ႉႁဝ်းႁၵ်ႉတေၵႂႃႇၸိူင်ႉၼႆၵူၺ်းၶႃႈႁႃႉ။ ယၢမ်းၼၼ်ႉ မၼ်းၸၢႆးၸင်ႇလၢတ်ႈတီႈလုၵ်ႈၼွင်ႉမၼ်းၼၼ်ႉဝႃႈ မၼ်းတူၺ်းထိုင်ၼၢင်းသိူဝ်းမၼ်းဢမ်ႇလႆႈလီလႄႈ ဢမ်ႇၶႂ်ႈႁႂ်ႈတဵၵ်းတဵင်ၼၢင်းသိူဝ်းမၼ်းယူႇၸွမ်းမၼ်း လူၺ်ႈလွင်ႈတၢင်းတုၵ်ႉၸႂ်ၼႆယဝ်ႉ။ ၼႂ်းဝၼ်းတၢင်းၼႃႈ ၶဝ်ၶႂ်ႈႁဵတ်းဢီႈသင် ၶဝ်ၶႂ်ႈၵိၼ်ဢီႈသင်ၼႆၵေႃႈ ယႃႇပေၵႂႃႇၶတ်းၶႂၢင်ၶဝ်ယဝ်ႉ။ ယွၼ်းႁႂ်ႈၶဝ်မီးတၢင်းသိူဝ်းၵူၺ်းၵေႃႈ ၸိူဝ်ႉၵူႈလွင်ႈတီႈၼႂ်းၸၢတ်ႈပၢၼ်ႁဝ်းၵေႃႈ မီးတၢင်းသိူဝ်းယဝ်ႉ။ တီႈမၼ်းလၢတ်ႈသင်ႇလုၵ်ႈၼွင်ႉမၼ်းယဝ်ႉၵေႃႈ ၸင်ႇလႆႈပၢႆႈဢွၵ်ႇၵႂႃႇယူႇယဝ်ႉ။ တွၼ်ႈတႃႇၼၢင်းသိူဝ်းမၼ်းၵေႃႈ ပဵၼ်ဢၼ်တိူဝ်ႉၸႂ်သေ လၢတ်ႈဝႃႈ ၸၢႆးသိူဝ်းမၼ်းဢမ်ႇၶဝ်ႈၸႂ်တီႈၼိူဝ်မၼ်းၼၢင်း မိူၼ်လႅပ်ႈတေႁႂ်ႈမၼ်းၼၢင်းဢွၵ်ႇၵႂႃႇတီႈၼႂ်းႁိူၼ်းလင်ၼႆႉမိူၼ်ၵၼ်ၼႆယဝ်ႉ။ ဢၼ်ႁဵတ်းၼႆသေ ၶဝ်တင်းသွင်ၵေႃႉၵေႃႈ ထၢင်ႇၽိတ်းထၢင်ႇပိူင်ႈၵၼ်ၵႂႃႇ သုၵ်ႉသၵ်ႉသဵင်ႈႁဵတ်းၼၼ်ယဝ်ႉ။ မႃးယၢမ်းၵၢင်ၼႂ် မိူဝ်ႈၽွင်းဢၼ်မၼ်းၼၢင်းလူင်းမႃးၵိၼ်ၶဝ်ႈၼၼ်ႉ ႁဵတ်းသင်လႄႈ တၢင်းၵိၼ်ပဵၼ်မီးၼမ်ပေႃးပဵၼ်တၢၼ်ႇၼႆႉလႃႇၼႆႉ။ ဢေႃႈ ၶုၼ်ယိင်းဢွၼ်ႇၶႃႈ ပေႃႈလဵင်ႉႁဝ်းသင်ႇႁႂ်ႈႁဵတ်းပၼ်ၶဝ်ႈၽၵ်းတင်းၼမ်တင်းလၢႆ ပေႃးသူဢမ်ႇၵိၼ်လႆႈဢၼ်ၼိုင်ႈၵေႃႈ ႁႂ်ႈသူၵိၼ်လႆႈဢၼ်ၼိုင်ႈ ၼႆဝႃႈၼၼ်။ ဢေႃႈ ပေႃးၸိူင်ႉၼၼ် ၶဝ်သမ်ႉၵႂႃႇတၢင်းလႂ်ယဝ်ႉလႃႇ။ ဢေႃႈ ၶဝ်ၵႂႃႇတီႈႁူင်းၵၢၼ်ယဝ်ႉၶႃႈ မိူဝ်ႈလဵဝ်ၼႆႉ ၵႂႃႇသေမိူဝ်ႈၵၢင်ၼႂ်ၸဝ်ႉ မိူင်းပႆႇလႅင်းဝၼ်းၶႃႈၼႆႉ။ လိူဝ်သေၼၼ်ႉ ပေႃႈလဵင်ႉႁဝ်းတင်းသင်ႇဝႆႉပႃးဝႃႈ ပေႃးသူၶႂ်ႈဢွၵ်ႇပႆလဵၼ်ႈတၢင်းၼွၵ်ႈၼႆၵေႃႈ ဢမ်ႇပဵၼ်သင်ၼႃႇ တေၵႂႃႇသူင်ႇၵေႃႈလႆႈယူႇၼႆဝႃႈ။ ဢေႃႈ ဢေႃႈၶႃႈ ပွင်ႇၸႂ်ယူႇၶႃႈ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈၵႂႃႇဝႃႈ ႁဵတ်းသင်ၶဝ်ဢမ်ႇသူၼ်ၸႂ်ႁဝ်းႁႃႉၼႆႉ ၸင်ႇလႆႈဢမ်ႇႁဵတ်းဢမ်ႇႁၢမ်ႈႁဝ်းသေဢိတ်းဢေႃႈၵမ်းၼႆႉ။ ၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈဢွၵ်ႇမႃးပႆလဵၼ်ႈၽၢႆႇၼွၵ်ႈ။ မိူဝ်ႈယၢမ်းၼင်ႇၼၼ် ၸင်ႇလႆႈမႃးထူပ်းႁၼ်သႂ်ႇပေႃႈၶဝ် ဢၼ်တေလႅၼ်ႈပွၵ်ႈမိူဝ်းၶိုၼ်းၼႆလႄႈ ပေႃႈၶဝ်ၸင်ႇလႆႈသၢၼ်ၶႅၼ်မၼ်းၼၢင်းဝႆႉ။ ၵဝ်ပဵၼ်ပေႃႈမႂ်းဢိူဝ်ႈၼႆႉ မႂ်းတေလႅၼ်ႈပၢႆႈၵႂႃႇႁဵတ်းသင်လႃႇဢေႈ။ ဢမ်ႇတေႁဵတ်းဢီႈသင်သူလႃႇ။ ၼၢင်းသိူဝ်းမၼ်းၸင်ႇထၢမ်ဝႃႈ သမ်ႉမႃးႁဵတ်းသင်တီႈၼႆႈၶႃႈလႃႇ ႁဝ်းပေႃးတတ်းၶၢတ်ႇၵၼ်ယဝ်ႉ ဢမ်ႇၸႂ်ႈႁိုဝ်။ ၶဝ်ၸင်ႇလၢတ်ႈဝႃႈ ပဵၼ်ပေႃႈမႄႈလုၵ်ႈၵၼ်ၼႆႉ တေတတ်းၶၢတ်ႇၵႂႃႇၵၼ်ငၢႆႈငၢႆႈ မၼ်းဢမ်ႇလႆႈလူး။ ပေႃႈလုင်းၼႆႉၵေႃႈ ၸင်ႇလၢတ်ႈဝႃႈ မႄႈသူၸႂ်ထိုင်သူဢိူဝ်ႈၼႆႉ ၵူၺ်းၵႃႈဝႃႈ လွင်ႈၼႆႉ မၼ်းၼၢင်းဢမ်ႇယုမ်ႇ ယွၼ်ႉပိူဝ်ႈမႄႈၶဝ် ယၢမ်ႈပေႉၵိၼ်မၼ်းၼၢင်းမႃးယူႇတႃႇသေႇ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလႆႈပေႉလႅၼ်ၵႂႃႇဝႃႈ မိူဝ်ႈဢၼ်သူၽၢတ်ႇဢွၵ်ႇမႃးၼႆႉ သူပဵၼ်ဢၼ်တိူဝ်ႉၸႂ် လွင်ႈဢၼ်လႆႈယၢမ်ႈတဵၵ်းတဵင်ၼိူဝ်သူၼၼ်ႉ တႃႇတေလႆႈထူပ်းသူၼၼ်ႉ မႄႈသူၵႂႃႇတီႈႁိူၼ်းဢၼ်တီႈသူယူႇၼၼ်ႉ တင်းဝၼ်းတင်းဝၼ်းဢိူဝ်ႈ။ မီးယူႇဝၼ်းၼိုင်ႈ မႄႈသူၵႂႃႇၵၢပ်ႈႁႃမၼ်း ပိၼ်ႈတႃႁၢႆလူင်ၵႂႃႇၼႆ သူၶႂ်ႈႁူႉၵေႃႈ။ လဵဝ်ၼႆႉ ၶဝ်တေၼႅတ်ႈၸွၼ်းဢဝ် ၼႅတ်ႈမိူဝ်းႁႃၶဝ်လႃႈ။ ၵူၺ်းၵႃႈဝႃႈ သမ်ႉဝႃႈ ပေႃႈၶဝ်လၢတ်ႈၸိူင်ႉႁိုဝ်သေတႃႉၼႆၵေႃႈ မၼ်းၼၢင်းဢမ်ႇယုမ်ႇၶေႃႈၵႂၢမ်းပႅတ်ႉလႅၼ်ပေႃႈၶဝ်ၼၼ်ႉ။ မၼ်းၼၢင်းၸင်ႇလၢတ်ႈဝႃႈ ႁဝ်းတေဢမ်ႇပွၵ်ႈမိူဝ်းလူး၊ သူဢမ်ႇၶဝ်ႈၸႂ်မႄႈသူသေတႃႉၼႆၵေႃႈ မႄႈထဝ်ႈသူၼၼ်ႉ ထုၵ်ႇလီမိူဝ်းတူၺ်းယူႇဢိူဝ်ႈၼႃ။ ၶဝ်ၵေႃႈ ၸင်ႇလႆႈဢဝ်မႄႈထဝ်ႈၼၢင်းသိူဝ်းမၼ်း မႃးလွၵ်ႇငိူတ်ႈယူႇယဝ်ႉ။